မႂ်ႇသုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈၸီႇလိူၼ်မူၼ်း တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 18 လိူၼ်ၾႅပ်ႇဝႃႇရီႇ ပီ 2023။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈၸႂ်ႉပျူႇၸေႃးထီး ထၼု ဢွၵ်ႇၼႃႈသိုၵ်းၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ၾႅပ်ႇဝႃႇရီႇ ပီ 2023 လိူၼ် 3 လွင်ႈ 11 ၶမ်ႈ ပီတႆး 2117 ၼီႈ The People's Voice ဢွၵ်ႇဝႆႉဝႃႈ ပျူႇၸေႃးထီး ထၼုၼၼ်ႉ မိူဝ်ႈၵူႈပွၵ်ႈ လႆႈႁေႃႈၵႃးပၼ်ႇၵႂႃႇပၼ်ႇမႃး ၸွမ်းၼႂ်းပိုၼ်ႉတီႈလႄႈ ၵူတ်ႇထတ်းၵူၼ်းၵႂႃႇမႃး တႃႇလွင်ႈႁူမ်ႇလူမ်ႈၼႂ်းၸိူဝ်းၼႆႉၵူၺ်းသေ မိူဝ်ႈလဵဝ်တႄႉ သိုၵ်းမၢၼ်ႈၸႂ်ႉဢွၵ်ႇၼႃႈသိုၵ်းပႃးၼႆယဝ်ႉ။ ၵူၼ်းမိူင်းဢၼ်ၸမ်ၸႂ်ၵၼ်တင်းပျူႇၸေႃးထီး ထၼု ၵေႃႉၼိုင်ႈလၢတ်ႈဝႃႈ ပျူႇၸေႃးထီးမွၵ်ႈ 21 ၵေႃႉၼႆႉ ၺႃးသိုၵ်းမၢၼ်ႈႁွင်ႉၵႂႃႇၼႃႈသိုၵ်း မီးမွၵ်ႈလိူၼ်ၼႆယဝ်ႉ လႄႈ ဢမ်ႇလႆႈငိၼ်းၶၢဝ်ႇငၢဝ်းသင် တၢႆႁိုဝ်လိပ်းႁိုဝ်ၵေႃႈဢမ်ႇႁူႉ။ မၢင်ၸိူဝ်းဢမ်ႇၶႂ်ႈဢွၵ်ႇၼႃႈသိုၵ်းသေ ႁွင်ႉႁႆႈၵေႃႈမီး။ မၢင်ၸိူဝ်းၵေႃႈ မိူၼ်ႁၢင်ႈတေယွင်ႇဝႆႉၼႆလႄႈ ႁၼ် The People's Voice ဢွၵ်ႇဝႆႉၼင်ႇၼႆ။ ၸွမ်းၼင်ႇၼႂ်းပိူင်ငဝ်ႈပိုင်းမိူင်း 2008 ၼၼ်ႉ ၸၢဝ်းၶိူဝ်းထၼု ၸိူဝ်းယူႇသင်ၵိၼ်သဝ်း ၼႂ်းၸႄႈဝဵင်းယႃႇငၢၼ်ႇ ၸႄႈဝဵင်းပၢင်တြႃး ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း လႆႈယုၵ်ႉပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇဝႆႉႁင်းၶေႃၼႆယဝ်ႉ။ ပၢင်ပၢႆႈၽေးမိူင်းယၢင်းလႅင် ၺႃးၾူၼ်ႁႃႇယႂ်ႇ လူမ်းၽတ်ႉ လင်ၶႃးလူႉၵွႆ လူႇတၢင်းၸွႆႈထႅမ်။ ၶမ်ႈဝၼ်းထီႉ 16 လိူၼ်ၾႅပ်ႇဝႃႇရီႇ ပီ 2023 ပဵၼ်ၾူၼ်ပဵၼ်လူမ်းတူၵ်းမႃးတင်းၶိုၼ်းလႄႈ ႁိူၼ်းဢၼ်မီးတီႈပၢင်ပၢႆႈၽေး 15 တီႈ ၼႂ်းၸႄႈဝဵင်းတီႈမူၵ်းသိူဝ် လႄႈ ၽရူႇသူဝ်ႇ မိူင်းယၢင်းလႅင်ၶဝ် ပဵၼ်ဢၼ်လူႉၵွႆၵႂႃႇသေ လူႇတၢင်းၸွႆႈထႅမ်ဝႆႉၼႆယဝ်ႉ။ ၽၢႆႇၸွႆႈထႅမ်ၵူၼ်းပၢႆႈၽေး လၢတ်ႈၵႂႃႇတီႈသိုဝ်ႇၶၢဝ်ႇ DVB ဝႃႈ ၾူၼ်ႁႃႇယႂ်ႇ ပႃးလူမ်းယႂ်ႇလူင် ၽတ်ႉႁႅင်းလႄႈ ႁိူၼ်းသုမ်ႉႁိူၼ်းတွပ်ႇ မွၵ်ႈ 42 လင် ဢၼ်မီးၼႂ်းပၢင်ပၢႆႈၽေး ဝၢၼ်ႈငဵင်းတွင်ႇ လႄႈ ဝၢၼ်ႈႁၢင်ၸၢႆး လႆႈလူႉၵွႆၵႂႃႇၵမ်ႈၼမ် ဢဝ်ၽႃမၼ်းလၼ်ႇ ဢဝ်လင်ၶႃးပွင်ႇၵႂႃႇလႄႈ လူႇတၢင်းၸွႆႈထႅမ် ႁၢမ်းဝႆးဝႆးၼႆၶႃႈဢေႃႈ ၼႆယဝ်ႉ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ လိူဝ်သေတီႈၼႆႈယဝ်ႉ ပၢင်ပၢႆႈၽေး မွၵ်ႈ 15 တီႈ ဢၼ်မီးၼႂ်းၸႄႈဝဵင်းတီႈမူၵ်းသိူဝ် လႄႈ ၽရူႇသူဝ်ႇၵေႃႈ ၺႃးလူမ်းပတ်ႉသေလူႉၵွႆ ၼႂ်းၼၼ်ႉပႃးတင်းႁူင်းႁဵၼ်း လႄႈ ဝတ်ႉၵျၢမ်းၶရိတ်ႉယၢၼ်ႇ။ တေႃႇထိုင်ဝၼ်းထီႉ 17 ၼႆႉၵေႃႈ ၾူၼ်ယင်းတိုၵ်ႉတူၵ်းမႃးထႅင်ႈယူႇ။ တီႈသွင်ၸႄႈဝဵင်းၼၼ်ႉ ပၢင်ပၢႆႈၽေးတင်းသဵင်ႈ မီးမွၵ်ႈ 37 တီႈ ယင်းတိုၵ်ႉလူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် လႄႈ ယႃႈယႃၸိူဝ်းၼႆႉၼႆယဝ်ႉ။ ၼႂ်းဝၼ်းထီႉ 15 ထိုင်ဝၼ်းထီႉ 17 ၼႆႉ ပဵၼ်ၾူၼ်ပဵၼ်လူမ်း ၽိတ်းၶိင်ႇၶၢဝ်းလၢႆလၢႆတီႈ ၼႂ်းမိူင်းႁူမ်ႈတုမ် တီႈမိူင်းတႆးပွတ်းၸၢၼ်း မိူၼ်ၼင်ႇ ဝဵင်းပၢင်လွင်း မၢၵ်ႇႁိၼ်လူင် ၵျွၵ်ႉတလူင်း လႄႈ ဝေႃႇသၢႆး ဝေႃႇသႅင်း ၸိူဝ်းၼႆႉ မီးတင်းမၢၵ်ႇႁဵပ်းတူၵ်းမႃးၸွမ်းယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။